ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶၢဝ်ႇ တီႈၼမ်ႉသႂ် ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေဝၼ်းဝႆႉၵေႃႈ ၶဝ်မႃးတႅင်ႇဝီႇတီႇဢူဝ်ႇ တီႈၼႂ်း ၶႅပ်းမတ်ႉထိူဝ်ႇ ၼႆၶႃႈၼေႃႈ။ လၢႆးတႅင်ႇၵႂၢမ်းၼႆၶႃႈၼေႃႈ။ တွၼ်ႈတႃႇဝႆႉၵေႃႈ ၶဝ် ၸိူဝ်းဢၼ်သူၼ်ၸႂ်ၶႂ်ႈတႅင်ႇၵႂၢမ်းၼၼ်ႉၼႆၶႃႈၼေႃႈ တေမႃးလၢတ်ႈၼႄ ဢၼ်ၼၼ်ႉၵေႃႈ သွၼ်လၢႆးၸႂ်ႉပိုၼ်ႉသီၶဵဝ်သီလမ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈမႃးလိူၵ်ႈပၼ်ၼႃႈမၼ်းတီႈၼႆႈၶႃႈၼေႃႈ၊ တီႈတူင်ႇဝူင်းယႂ်ႇယႂ်ႇၼႆႉၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇယဝ်ႉၵေႃႈ မၼ်းတေမႃးပၼ်သၢမ်ၼႃႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေလိူၵ်ႈပဵၼ်ၼႃႈၼႆႉၶႃႈၼေႃႈ။ ယူႇတီႈဝႃႈ ႁဝ်းၶႃႈၵဵပ်းဝႆႉၶႃႈၼေႃႈ၊ ႁဝ်းၶႃႈတေဢဝ်ၼႃႈလႂ်ၼႆၶႃႈ။ ဢေႃႈၶႃႈ ပေႃးဝႃႈမႃးႁွတ်ႈထိုင်ၼႃႈၼႆႉယဝ်ႉၼႆၶႃႈၼေႃႈ၊ ႁဝ်းၶႃႈတေတူၺ်း မၼ်းတေမီးဝႆႉယူႇတီႈၼဵၵ်းလၢႆလၢႆတီႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈမႃးၼဵၵ်းလိူၵ်ႈၵၼ်တီႈၼႆႈၶႃႈ ၼႆၶႃႈၼေႃႈ။ ႁဝ်းၶႃႈတေလႆႈၼဵၵ်းတီႈၼႆႈသေ လိူၵ်ႈပၼ်ၶႅပ်းႁၢင်ႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၶႃႈတေလိူၵ်ႈပၼ်ၶႅပ်းႁၢင်ႈ ဢၼ်ၼႆႉယဝ်ႉၶႃႈၼေႃႈ။ ဢေႃႈၶႃႈ ပေႃးၶႃႈလႆႈၶႅပ်းႁၢင်ႈမႃးယဝ်ႉၼႆ ၶိုဝ်းဝႆႉၵေႃႈ တူၺ်းတီႈၼႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈၼဵၵ်းၵႂႃႇတီႈၶႅပ်းႁၢင်ႈမၼ်းလိူင်လိူင်ယဝ်ႉ သင်ၸိူဝ်ႉဝႃႈမၼ်းဢမ်ႇမႃးၸိူင်ႉၼႆၶႃႈၼေႃႈ မၼ်းတေပဵၼ်ၸိူင်ႉၼႆ ႁဝ်းၵေႃႈၼဵၵ်းၵႂႃႇတီႈၶႅပ်းႁၢင်ႈၶႃႈ။ ပေႃးၼဵၵ်းတီႈၶႅပ်းႁၢင်ႈယဝ်ႉ ၶဝ်ႈမႃးတီႈဢၼ်ၶႃႈၼႆႉ မိူဝ်ႈၵႆႈၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေဢဝ်ၶႅပ်းႁၢင်ႈမႃးထၢၼ်ႇႁႂ်ႈၼႆၶႃႈၼေႃႈ ၼႆၶႃႈ။ ၼႆၶႃႈၼေႃႈ။ ၼၼ်ႉၼႃႇ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈမႃးၼဵၵ်းပၼ်တီႈၼႆႈၶႃႈ တီႈသွင်ၶိတ်ႇၼႆႉၶႃႈၼေႃႈ။ ၼင်ႇႁိုဝ်ၶႅပ်းႁၢင်ႈႁဝ်းၶႃႈတေဢမ်ႇလႆ။ ပေႃးၶႃႈဢမ်ႇၼဵၵ်းၼႆ တူၺ်းတူၺ်းၶႃႈၼေႃႈ။ မၼ်းတေလႆၶႃႈၼေႃႈ။ ၼႆႉၶႃႈ ဢမ်ႇလႆယဝ်ႉၶႃႈၼေႃႈ။ ဢေႃႈၶႃႈ ပေႃးၶႃႈလႆယဝ်ႉၼႆၶႃႈၼေႃႈ ႁဝ်းၶႃႈတေမႃးၸႂ်ႉပိုၼ်ႉသီလမ်တူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈ။ ဢူၺ်းၵေႃႉၶဝ် ၶဝ်ႈမႃးတီႈဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈမႃးတီႈပိုၼ်ႉသီလမ်ၼႆၶႃႈၼေႃႈ။ ၼႆႉၵေႃႈလႆႈၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇၶႂ်ႈဢဝ်ၼႆႉၵေႃႈ မၼ်းၸင်ႇၼင်ႇဝႃႈၶႃႈၼႆၶႃႈၼေႃႈ။ ၶႃႈတေၶိုၼ်းလိူၵ်ႈမႂ်ႇၼႆၶႃႈ။ ဢဝ်ဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ပိုၼ်ႉသီလမ်ၼႆႉ ႁဝ်းၶႃႈတေလႆႈမႃးလိူၵ်ႈတီႈလႂ်ၼႆၶႃႈၼေႃႈ။ ႁဝ်းၶႃႈဢမ်ႇတၢပ်ႈလူဝ်ႇဝႃႈ ဢႅပ်ႉႁဝ်းၼၼ်ႉ မၼ်းတေလႆႈမႃးတီႈၼႆႈၵူၺ်းၵေႃႈလႆႈၶႃႈၼေႃႈ။ ႁဝ်းၶႃႈတေမႃးႁဵတ်းတီႈၼႆႈၵူၺ်းၵေႃႈလႆႈၶႃႈ။ ၼႆႉၶႃႈၼေႃႈ။ ၼႆႉၶႃႈ ပေႃးဝႃႈႁဝ်းၶႃႈၶဝ်ႈမႃးယဝ်ႉ ၶဝ်ႈမႃးတီႈၼႆႈၶႃႈၼေႃႈ ႁဝ်းၶႃႈၶႂ်ႈမွတ်ႇသဵင်မၼ်းၵေႃႈ မွတ်ႇလႆႈၼႆၶႃႈၼေႃႈ။ ၶႂ်ႈမွတ်ႇၵေႃႈ ႁဝ်းၵေႃႈၸွမ်းပိုၼ်ႉသီလမ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပိုၼ်ႉသီလမ်ဢၼ်ၼႆႉ ၶႃႈတေဢဝ်လူင်းဝႆႉပၼ်ၼႂ်းၵေႃႉၶဝ်တီႈၼႂ်း ယူႇထုပ်ႉ ၼႆၶႃႈၼေႃႈ။ ယဝ်ႉၵေႃႈ လူတ်ႇဢဝ်မႃးၸႂ်ႉလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပိုတ်ႇတီႈၼႆႈၶႃႈၼေႃႈ။ ပေႃးႁဝ်းၶႃႈပိုတ်ႇယဝ်ႉၼႆ ၶိုဝ်းဢူၺ်းၵေႃႉၶဝ်မႃးလိူၵ်ႈပၼ်တီႈသီၶဵဝ်ၼႆႉ ၶိုဝ်းမၼ်းပဵၼ်သီလမ်ၼႆၶႃႈၼေႃႈ။ ႁဝ်းၶႃႈၼဵၵ်းၵႂႃႇပဵၼ်သီလမ်ၼႆၶႃႈ။ ပေႃးၼဵၵ်းပဵၼ်သီလမ်ယဝ်ႉ ႁဝ်းၶႃႈၵေႃႈ ၸၼ်ၼႆႉလူင်းမႃးၶႃႈၼေႃႈ။ ၸၼ်ႁႂ်ႈမၼ်းပဵၼ် 95 ၵေႃႈလႆႈၼႆၶႃႈၼေႃႈ။ ပေႃးလႆႈ 95 မိူၼ်ၸိူင်ႉဝႃႈ ႁၼ်ႁၢင်ႈလၢဝ်ယဝ်ႉၼႆၶႃႈၼေႃႈ။ ႁၢင်ႈလၢဝ်ပေႃႇမႃးယဝ်ႉ ႁဝ်းၶႃႈၵေႃႈ ၶိုၼ်းမႃးၼဵၵ်းၶူၼ်လင်တီႈၼႆႈၶႃႈ။ ပေႃးဝႃႈၼဵၵ်းၶူၼ်လင်ၵႂႃႇယဝ်ႉၼႆ ႁဝ်းၶႃႈၶိုၼ်းမႃးတီႈသီတၢင်းတႂ်ႈၼႆႉၶႃႈ။ ၵၢၼ်ပรับแสงสีၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈပၼ်တိုၵ်းတႅၵ်ႉၶႃႈၼေႃႈ ၼႆႉၶႃႈ။ ၼႆႉၶႃႈ။ ဢေႃႈၶႃႈ ပေႃးဝႃႈ တီႈဢၼ်ပဵၼ်ၵူၼ်းမိူဝ်ႈၵႆႈၼႆႉၶႃႈၼေႃႈ ႁဝ်းၶႃႈၶိုၼ်ႈပဵၼ် 97 97 ၼႆႉ လီၼႆၶႃႈၼေႃႈ။ 97 ၼႆႉ လီသုတ်းယဝ်ႉၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တီႈႁၢင်ႈၶႅပ်းႁၢင်ႈၼႆႉ ႁဝ်းၶႃႈမႃးပိုတ်ႇပၼ်ၼႆႉ ဢိတ်းၵေႃႈလႆႈၶႃႈၼေႃႈ။ ၶႃႈၼႆႉၶႃႈၼေႃႈ။ တတ်းပႅတ်ႈဢိတ်း ၼႆႉၶႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ လၢႆးၸႂ်ႉပိုၼ်ႉသီလမ်ၼႆႉၶႃႈၼေႃႈ။ ဢၼ်ၼႆႉ လၢႆးၸႂ်ႉပိုၼ်ႉသီလမ် ငၢႆႈငၢႆႈ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇမေႃၸႂ်ႉပိုၼ်ႉသီလမ်ၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉ ႁဝ်းၶႃႈမႃးလိူၵ်ႈတႅမ်ႈလိၵ်ႈတီႈၼႆႈၼႆႉၶႃႈၼေႃႈ။ ၼၼ်ႉၵေႃႈ ႁဝ်းၶႃႈတတ်းမႃး ပေႃးဝႃႈတတ်းမႃးတီႈၼႂ်းတၢင်ႇဢႅပ်ႉၼႆႉၶႃႈၼေႃႈ။ တီႈၼႂ်းဢႅပ်ႉသီလီဢၼ်ဢၼ်ၼႆႉၶႃႈၼေႃႈ။ ႁဝ်းၶႃႈမႃးလိူၵ်ႈဢဝ်တီႈၼႆႈၵေႃႈလႆႈၼႆႉၶႃႈၼေႃႈ။ ႁဝ်းၶႃႈလိူၵ်ႈသႂ်ႇလူဝ်ႇၵူဝ်ႇႁဝ်း ၼၼ်ႉၵေႃႈ ဢၼ်ႁဝ်းၶႃႈတတ်းမႃးၼၼ်ႉၶႃႈၼေႃႈ။ ဢၼ်ပဵၼ်ႁၢင်ႈတတ်းတေႃႇၼၼ်ႉၵေႃႈ ၾဵတ်ႉပုၵ်ႉ သင်သင်ႁဝ်းၸိူဝ်းၼၼ်ႉၶႃႈၼေႃႈ။ ႁဝ်းၶႃႈတေလႆႈမႃးၶဝ်ႈတီႈၼႆႈဢဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈမႃးၶဝ်ႈတီႈၼႆႈတႄႉ တီႈၼႆႈတႄႉဢမ်ႇလႆႈၼႆႉၶႃႈၼေႃႈ။ မၼ်းတေပဵၼ်ၶႅပ်းႁၢင်ႈတၢင်းၼိူဝ်ၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတႅမ်ႈလိၵ်ႈၼႆႉၵေႃႈ တႅမ်ႈတီႈၼႆႈၶႃႈၼေႃႈ။ ၼႆႉၶႃႈ တႅမ်ႈလိၵ်ႈၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ ႁဝ်းၶႃႈတေတႅမ်ႈတူၺ်း ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈသႂ်ႇဝႆႉၾွၼ်ႉတႆးယဝ်ႉၼႆႉၶႃႈၼေႃႈ။ ၼႆႉၶႃႈ။ ႁဝ်းၶႃႈတေၶႂ်ႈသႂ်ႇၵႃႈလႂ်ၵေႃႈလႆႈၼႆႉၶႃႈၼေႃႈ။ ၼႆႉၶႃႈ ၼၼ်ႉၵေႃႈ ဢဝ်မႃးတီႈၼႆႈၵေႃႈလႆႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၼႆႉၶႃႈ။ ၼႆႉၶႃႈၼေႃႈ လႆႈဝႆႉတီႈၼႆႈၶႃႈ။ ဢေႃႈၶႃႈ။ ၼႆႉၶႃႈၼေႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်သူၼ်ၸႂ်ၶႂ်ႈတႅမ်ႈၵႂၢမ်းၼၼ်ႉၼႆႉၶႃႈၼေႃႈ ယဝ်ႉၵေႃႈ ႁဵတ်းၸွမ်း ဝူၼ်ႉဝႃႈ ဢူၺ်းၵေႃႉၶဝ် တေပွင်ႇၸႂ်လႆႈယူႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ထၢမ်မႃးလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶႃႈၼေႃႈ။ ဢၼ်ၼႆႉပဵၼ်လၢႆးသႂ်ႇပိုၼ်ႉသီလမ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈတေသႂ်ႇႁၢင်ႈလူဝ်ႇၵူဝ်ႇႁဝ်းၵေႃႈလႆႈၼႆႉၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေႁဵတ်းၼႆႉၶႃႈၼေႃႈ၊ ၶႃႈတေသႂ်ႇပဵၼ်လူဝ်ႇၵူဝ်ႇၶႃႈၼႆႉၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇဝႃႈ ၶႃႈတေသႂ်ႇပဵၼ်လူဝ်ႇၵူဝ်ႇၶႃႈ။ ၼႆႉၶႃႈ ၶႃႈၼဵၵ်းၶဝ်ႈတီႈၶႅပ်းႁၢင်ႈၼႆႉ တီႈၼႆႈၵေႃႈလႆႈယဝ်ႉၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတတ်းမႃးၵေႃႈ ႁၢင်ႈလီၼႆႉၶႃႈၼႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ မႃးလၢတ်ႈၼႄဢူၺ်းၵေႃႉၶဝ် လၢႆးသႂ်ႇပိုၼ်ႉသီလမ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်တူၺ်းသေယဝ်ႉၵေႃႈ ဢမ်ႇၶဝ်ႈၸႂ်ၼႆၵေႃႈ ပၼ်တၢင်းႁၼ်ထိုင်ဝႆႉတႂ်ႈၶလိပ်ႉၼႆႉၶႃႈၼေႃႈ။ ၶႃႈတေၶိုၼ်းတွပ်ႇပၼ်ယူႇၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။